မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ ႁူပ်ႉထူပ်းၸွမ်း လၢႆးၵၢၼ်သြႃႇၶူးမိူင်းလီ မိူင်းၵဵင်းမႆႇ ဢွၵ်ႇမႃးတူၺ်းပၼ် မၢႆၸၢၵ်ႈလၢတ်ႈ ပေႃႈမႄႈပီႈၼွင်ႉ တႆးၵေႃႉ တီႈႁၵ်ႉလႄႈၼပ်ႉယမ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 9 လိူၼ်ထီႉ 9 2018 ၼႃႇ။ ဝၼ်းဢႃးတိတ်ႉၼေႃႈ။ ပေႃႈမႄႈပီႈၼွင်ႉႁဝ်းၶဝ် တင်ႈၸႂ်မႃးႁႃငိုၼ်း ၼင်ႇႁိုဝ်တေမီးငိုၼ်း ႁႂ်ႈမီးငိုၼ်းၼမ်ၼမ်ၵႃႈ။ မိူၼ်ႁဝ်းၶႃႈ တင်ႈၸႂ်တေၵႂႃႇႁႃပႃ ၵေႃႈႁႂ်ႈလႆႈပႃၼမ်ၼမ်ၼေႃႈ။ မိူဝ်ႈၼႆႉႁဝ်းၶႃႈ မႃးႁႃငိုၼ်း ၵေႃႈႁႂ်ႈလႆႈငိုၼ်းၼမ်ၼမ်ၼေႃႈ။ ၵေႃႉထီႉၼိုင်ႈၼႃႇ ၵေႃႉထီႉၼိုင်ႈမႃး 099 125 4849။ ဢၼ်ၼႆႉမၼ်းလီၶႃႈ။ 1221 ၼႆႉ တၢင်းႁၵ်ႉလီ။ 1221 ၼႆႉ ပိူၼ်ႈႁၵ်ႉ၊ တႆးၵေႃႉၵေႃႈဢမ်ႇႁၵ်ႉ၊ လုၵ်ႈၼွင်ႉတပႄးၵေႃႈဢမ်ႇႁၵ်ႉ၊ ၵူၼ်းယူႇၸမ်ၵေႃႈဢမ်ႇႁၵ်ႉ၊ ၽႂ်ႁၼ်ၵေႃႈဢမ်ႇႁၵ်ႉ။ ပဵၼ်ၵူၼ်းၵႃႈ ၽႂ်ဢမ်ႇႁၵ်ႉႁႂ်ႈၵေႃႉၼၼ်ႉၼႃႇ၊ 1221 ၼႆႉ ပိူၼ်ႈႁၵ်ႉ။ ထႅင်ႈၵေႃႉၶႃႈ 061 715 4578။ ဢေႃႈ ဢၼ်ၼႆႉ ၸႂ်ႉလႆႈၶႃႈ၊ ၸႂ်ႉလႆႈလႄႈၶႃႈ။ 087 734 5382။ ဢၼ်ၼႆႉမီး 73 ၼႃႇ၊ 7337 ၼႃႇ၊ ပိူၼ်ႈၸႂ်ႉၼႃႇ၊ မၼ်းမီးၽေးၼမ်ၼႃႇၼႃႇ၊ မီးၽေးၼမ်ၼႃႇ။ 063 346 3915 ၼႃႇ။ ၵေႃႉၼႆႉၼႆႉလီယဝ်ႉၶႃႈ၊ ၸႂ်ႉလႆႈဝႃႈ 063 346 3915 ၼႃႇ။ ၵူၺ်းၵႃႈ ပေႃးၶိုၼ်ႈ 3443 ၼႆႉ ဢမ်ႇလီႁၵ်ႉ၊ ပဵၼ်ၵူၼ်းၶီႈလႃႇၶီႈပွင်ႉ၊ ပဵၼ်ၵူၼ်းၸၢင်ႈလႃႇၸၢင်ႈပွင်ႉ၊ ပဵၼ်ၵူၼ်းမေႃလႃႇမေႃပွင်ႉ၊ ပဵၼ်ၵူၼ်းသူပ်းၵျၢမ်း ပၢၵ်ႇၸႃႉသဵင်ၸၢင် ဝႃႈသိုဝ်ႈတိုဝ်ႉၸၼ် သူပ်းယွႆႈ သူပ်းၽေႉ တွမ်သူပ်းတွမ်ပၢၵ်ႇ ပိူၼ်ႈၵႆႉလႆႈဝႃႈ သူပ်းမၼ်းၼႃႇ လီၸင်းၼႃႇ လီၸင်းသူပ်းမၼ်းၼႃႇ တၢင်ႇမဵဝ်းဢမ်ႇလီၸင်း လီၸင်းသူပ်းမၼ်းၼႃႇ ပိူၼ်ႈဝႃႈၼၼ်ၼႃႇ ၼႃႇ။ ၶိုၼ်ႈတူၼ်ႈ 34 ၶိုၼ်ႈတူၼ်ႈ 43 ၼႆႉ ပိူၼ်ႈဝႃႈ လီၸင်းသူပ်းမၼ်းၼႃႇ မၼ်းမေႃလၢတ်ႈ မီးသူပ်းမေႃလၢတ်ႈ။ ပေႃးၶႂ်ႈႁႃမႂ်ႇၵေႃႈႁႃမႂ်ႇ ဢဝ်ပႅတ်ႈထႅင်ႈဢၼ်ၵဝ်ႇၼႆႉ ယႃႇပေၸႂ်ႉ မၼ်းလီ မၼ်းလီ ၸႂ်ႉဢၼ်လီလီမၼ်းၶႃႈ။ 098 993 62656။ ဢၼ်ၼႆႉ ၸႂ်ႉလႆႈၶႃႈ။ 099 213 8616။ 213 ၼႆႉတႄႉ မၼ်းလီ။ ဢၼ်ၼႆႉ ဢဝ်ပႅတ်ႈထႅင်ႈ ယႃႇပေၸႂ်ႉၼႃႇ။ မႄႈၼမ်ႉပၢင် တိုၵ်ႉတွင်းယူႇၼမ်ႉၸႂ်။ สัมปติจฉามิ เพ็งเพ็ง ภาภา หาหา ฤๅฤๅ สัมปติจฉามิ นาสังสิโม พรหมา จะ มหาเทวา สัพเพ ยักขา ปรายันติ ႁႄႇလူဝ်ႇၶႃႈ ႁႄႇလူဝ်ႇ ႁႄႇလူဝ်ႇၶႃႈ ႁႄႇလူဝ်ႇ ႁႄႇလူဝ်ႇ ႁႃႉ။ ဢေႃႈၶႃႈ။ ၶဵၼ်ဝႆႉၼႂ်းၵပဝ်ႇငိုၼ်းႁေ ၶဵၼ်ဝႆႉၼႂ်းမိုဝ်းထူဝ်းရသပ်းႁေ ၶဵၼ်ဝႆႉၼႂ်းထူင်ႁေၼႆႉ ၶဵၼ်ၼမ်ၼမ်ၼႃႇ။ ၶဵၼ် 4289 ၼႃႇ။ ဢမ်ႇလႆႈ ဢမ်ႇလႆႈ ဢဝ် 8 ၶိုၼ်းၼႆႉ ဢမ်ႇလႆႈလႃးလႃး။ ပေႃး 48 ယူႇၸပ်းတၢင်းၼႆႉ ပဵၼ်ယေႃးၵႃႇၵမ်းလဵဝ်။ ၽိတ်းဢႃႉ ဢဝ် 8 ႁႂ်ႈၶႃႈ ဢဝ် 8 ႁႂ်ႈ။ ယဝ်ႉၵေႃႈ မၢႆၽူင်းၸဝ်ႈၵေႃႈ ဢမ်ႇလီ ဢဝ် 8 ႁႂ်ႈ ယႃႇပေၸႂ်ႉ 310613 ၼႆႉ မၼ်းဢမ်ႇလီ။ ဢဝ် 8 ႁႂ်ႈ ယႃႇပေၸႂ်ႉ။ ဢဝ်ၵိမ်းႁႂ်ႈၵႅတ်ႇထိမ်ႈ 8 ႁႂ်ႈ ယႃႇပေၸႂ်ႉလႃးလႃး မဵဝ်းဢမ်ႇလီၼႃႇ။ လိူၵ်ႈၸႂ်ႉဢၼ်လီၶႃႈ။ ဢဝ်ၶႃႈ။ ဢၼ် 919 တႅမ်ႈသိုဝ်ႈသိုဝ်ႈၵၼ်ၼႃႇ 919 လူင်းၵႂႃႇတၢင်းတႂ်ႈသမ်ႉ 151 လူင်းၵႂႃႇတၢင်းတႂ်ႈသမ်ႉ 595 တႅမ်ႈသိုဝ်ႈသိုဝ်ႈၵၼ်ၼႃႇ သၢမ်တူဝ် သၢမ်တူဝ် ႁႂ်ႈသိုဝ်ႈၵၼ် သိုဝ်ႈၵၼ်ၼႃႇ။ ဢဝ်တိတ်းဝႆႉႁူဝ်ၼွၼ်းၼႃႇ။ ဢဝ်ၶႃႈ။ 092 1399 014 ဢၼ်ၼႆႉဢမ်ႇလီၶႃႈ ဢဝ် 8 ႁႂ်ႈၼႃႇ ယႃႇပေၸႂ်ႉ ဢမ်ႇလီ။ 094 0199 1241 ဢၼ်ၼႆႉဢမ်ႇလီၶႃႈ ဢဝ် 8 ႁႂ်ႈ ႁႃမႂ်ႇၶႃႈ။ ဢဝ် 8 ယဝ်ႉၵေႃႈ ႁႃသိုဝ်ႉမႂ်ႇၼေႃႈ။ 063 865 6965 ဢၼ်ၼႆႉလီၶႃႈ ဢၼ်ၼႆႉလီ။ 062 284 4265 ဢၼ်ၼႆႉလီၶႃႈ။ 084 647 4421 ဢၼ်ၼႆႉဢမ်ႇလီ ဢဝ် 8 ႁႂ်ႈ ဢမ်ႇလီ။ 082 552 858 ၼႃႇ။ 858 မၼ်းပႆႇၶႅမ်ႉ ပႆႇၶႅမ်ႉၶႃႈ ႁႃမႂ်ႇၼေႃႈ။ ၵေႃႈ ပေႃးၶႂ်ႈ ပေႃးဝႃႈၸႂ်ႉၵႂႃႇ တၢၼ်ႇတၢၼ်ႇႁေ ပေႃးမီးငိုၼ်းၵေႃႈ သိုဝ်ႉမႂ်ႇထႅင်ႈၼႃႇ။ ၸူဝ်ႈငိုၼ်း ပေႃးႁႂ်ႈၶႅမ်ႉတႄႉတႄႉ တေလူဝ်ႇလႅၵ်ႈမႂ်ႇၶႃႈၼေႃႈ။ 094 7935 285 ဢၼ်ၼႆႉလီၶႃႈ လီ။ 065 649 2994 ဢၼ်ၼႆႉလီၶႃႈ လီတႄႉတႄႉ လီတႄႉတႄႉၶႃႈ။ 0656 49 2994 ဢၼ်ၼႆႉလီၶႃႈ။ 063 516 3582 ဢၼ်ၼႆႉလီၶႃႈ။ 063 517 7495၊ 094 936 6899၊ 094 6638 8391။ ၸႂ်ႉဝိူဝ်း 094 936 6899 ၼႆႉ ဝိူဝ်းလဵဝ်ၵေႃႈလႆႈၼႃႇ။ ၸႂ်ႉဝိူဝ်းလဵဝ်ၵေႃႈ ဢၼ်သွင်ဢၼ်ၼၼ်ႉ ဢဝ်ပႅတ်ႈႁႂ်ႈ။ 062 695 8656 ဢၼ်ၼႆႉလီၶႃႈ။ 094 923 4151 ၸႂ်ႉလႄႈၶႃႈ။ လႄႈ 094-499-9466 ၼႆႉၵေႃႈလႆႈ။ 063-346-3915။ ဢၼ်ၼႆႉမၼ်းၶိုၼ်ႈတူၼ်ႈ 34 ၵမ်းလဵဝ်ဢႃႈ၊ မၼ်းၶိုၼ်ႈတူၼ်ႈ 34၊ မၼ်းၶိုၼ်ႈတီႈတူဝ်ၵူၼ်းၸႂ်ႉၵမ်းလဵဝ် 34 ၼႆႉၼေႃႈ။ 34 ၼႆႉ ၶိုၼ်ႈတီႈတူဝ်ၵူၼ်းၸႂ်ႉၵမ်းလဵဝ်။ ၵူၺ်းၵႃႈ မီး 915 မႃးၸွႆႈ၊ 915 ၼႆႉ လီၼႃႇ၊ 915၊ 159၊ 195၊ 159၊ 195၊ 519 ၼႃႇ။ သၢမ်တူဝ်ၼႆႉ ၶိုၼ်းမႃးၸွႆႈဝႆႉၼႃႇ။ ပၼ်ၽၢၼ်ႇၵေႃႈ ၸႂ်ႉလႆႈၼႃႇ။ 094-499-7726 ၼႃႇ။ ဢၼ်ၼႆႉမၼ်းလီၶႃႈ။ မဵတ်ႉတႃႇၵေႃႈမီး ငိုၼ်းၵေႃႈမီး။ 095-116-4183။ ဢၼ်ၼႆႉမၼ်းလီၶႃႈ။ ဢဝ်ပႅတ်ႈႁႂ်ႈ 094-839-7588။ မၼ်းမီးငိုၼ်းၶႃႈ ၼႆႉ မီးငိုၼ်း။ 092-099-253-5292။ ဢၼ်ၼႆႉလႄႈ 2992 ၼႆႉ မီးငိုၼ်းၼိုင်ႈ။ 095-097-5316 ၼႃႇ။ ဢၼ်ၼႆႉမၼ်းလီ မၼ်းလီၶႃႈ။ 094-532-2453 ၼႃႇ။ ၸႂ်ႈလႄႈၶႃႈ ၸႂ်ႈလႄႈ။ 062-9266-85 ၼႃႇ။ ၸႂ်ႈလႄႈၶႃႈ။ 094-752-2879 ဢၼ်ၼႆႉမီးငိုၼ်းၼမ်ဢႃႈ။ 287-782 ဢၼ်ၼႆႉမီးငိုၼ်းၼမ်ၼေႃႈ လီဢႃႈ။ 094-499-9466 ၼႃႇ လႄႈ ၸႂ်ႈလႄႈ။ 094-792-5869 ၼႃႇ ၸႂ်ႈလႄႈၶႃႈ။ 093-158-6395 ၸၢင်ႈၸႂ်ၵႂႃႇႁႃယူႇၼႆႉ 6395 ၼႆႉၼႃႇ ၸၢင်ႈၸႂ်ၵႂႃႇႁႃတင်းဝၼ်းတင်းဝၼ်း ႁႂ်ႈလႆႈယူႇ။ 6395 ၼႆႉ ၸိုဝ်ႈသဵင်လင်ၼႃႇ တေႃႈလဵဝ်ၼႆႉၼေႃႈ။ 4289၊ 4289၊ 6395 ၼႆႉ လင်ဝႃႈလင်ဢႃႈ ၶၢဝ်ႇၵေႃႈလႆႈၵေႃႈ ဢွၵ်ႇၵူႈတီႈ ၶၢဝ်ႇၵူႈတီႈတီႈ ဢွၵ်ႇလင်ၼႃႇ လီ။ 089-641-9826 ၼႃႇ ဢၼ်ၼႆႉလီၶႃႈ။ 094-457-2866 ၼႃႇ မီး 2772 ၼႃႇ 2772 ၼႆႉ မၼ်းမီးငိုၼ်းၶႃႈ။ 065-742-2587။ ၸႂ်ႈလႄႈၼႃႇ ၸႂ်ႈလႄႈၵႄႈ။ 062-695-8656။ ဢၼ်ၼႆႉ 656 ၼႆႉ မီးငိုၼ်းၵေႃႈၼႆႉ လီယဝ်ႉၶႃႈ။ 0943635823 ၼႃႇ ၼႆႉလီယဝ်ႉၶႃႈ။ ဢၼ်ၼႆႉထၢမ်ၵမ်းဝႃႈ မၼ်းၵေႃႈၶိုၼ်းမႃးထႅင်ႈၵမ်း။ 098-9566-5936 ဢၼ်ၼႆႉလီၶႃႈ လီယဝ်ႉၶႃႈ လီယဝ်ႉၶႃႈ။ 099-194-3961 ဢၼ်ၼႆႉၵေႃႈလီယဝ်ႉၶႃႈ။ 094-452-65395 ဢၼ်ၼႆႉၵေႃႈလီယဝ်ႉၶႃႈ။ 094-36366-8391 ၼႃႈ။ ၶမ်း တူဝ်ႁႃႈၵေႃႈမီးတူဝ် ပေႃးမီး 83 ၼႆႉ မၼ်းပဵၼ်ၵူၼ်း မၼ်းပဵၼ်ၵူၼ်းတီႈ မၼ်းဝူၼ်ႉလီ မၼ်းၸဵၼ်းၸႃးလီ။ ပေႃးဝႃႈမီးႁႃႈတူဝ်ယူႇဝႆႉတၢင်းပၢႆတႄႉလီ။ ဢၼ်ၼႆႉ မၼ်းမီးႁႃႈႁႂ်ႈတူဝ်ၼႃႇ မၢႆၽူင်းၵေႃႈၼႆႉ သမ်ႉမီးတူဝ်လူႉၵူႈၼိုင်ႈၼႃႇ။ ပေႃးမီးတူဝ်ႁႃႈတႄႉ ၶိုၼ်းမႃးပၼ်သတိၶိုၼ်း။ ႁဵတ်းၼႆသႂ်ႇဝႆႉၼႃႇ။ ၼႆႉ ဢၼ်ၼႆႉ မၢႆၽူင်းလုင်းသြႃႇၵေႃႈ မၼ်းမီးႁႃႈႁႂ်ႈတူဝ် 098-789-6914 ၼႆႉ မၼ်းမီးႁႃႈ။ ၵွပ်ႈပိူဝ်ႈမၼ်းမီးႁႃႈ လႆႈၵႂႃႇၵႅတ်ႇၶႅပ်း ၸေႈၶမ်းမႃးသႂ်ႇဝႆႉ။ ပေႃးမၢႆၽူင်းၽႂ်မီးတူဝ်ႁႃႈ ၵေႃႈၵႂႃႇၵႅတ်ႇၸေႈၶမ်းမႃးသႂ်ႇဝႆႉဢေႃႈ ၼႃႇ။ မၼ်းပဵၼ်သတိၼႃႇ။ သီလိူင်ၼႆႉ ပွင်ႇဝႃႈသတိ၊ သီလိူင်ၼႆႉ ပွင်ႇဝႃႈသတိ။ ၵူၼ်းၵေႃႉၼႆႉ မၼ်းမီးတူဝ်ႁႃႈ ၵေႃႈလၢတ်ႈၼႄမၼ်းၸဝ်ႈ ႁႂ်ႈသိုဝ်ႉၸေႈၶမ်း ၵႅတ်ႇသႂ်ႇၼႂ်းမိုဝ်း ၼႂ်းၽူင်းမၼ်းဝႆႉၼႃႇ။ 094-366-8391 ၼႆႉ ၵေႃႉၼႆႉ ၵႅတ်ႇၸေႈၶမ်းသႂ်ႇဝႆႉ ၼႂ်းတၢင်းလင်ၽူင်းၸဝ်ႈၵဝ်ႇၼၼ်ႉ။ ပေႃးဢမ်ႇသႂ်ႇၸေႈၶမ်းၼႆႉ ပဵၼ်ၵူၼ်းဢမ်ႇဝူၼ်ႉၼႃႈဝူၼ်ႉလင်၊ ပဵၼ်ၵူၼ်းဢမ်ႇလွပ်ႈ ပဵၼ်ၵူၼ်းဢမ်ႇလွပ်ႈၶွပ်ႇ၊ ပဵၼ်ၵူၼ်းၸရိူဝ်ႈ ပဵၼ်ၵူၼ်းၸရိူဝ်ႈၸရႃႇၼႃႇ။ ပိူၼ်ႈဝႃႈၸိူင်ႉၼၼ်ယူႇ၊ ၵူၼ်းၸရိူဝ်ႈၸရႃႇ ပေႃးႁဵတ်းသင်ၵေႃႈဢမ်ႇဝူၼ်ႉ၊ ပေႃးလၢတ်ႈသင်ၵေႃႈဢမ်ႇဝူၼ်ႉ၊ ပေႃးလၢတ်ႈယဝ်ႉၼႆ ဢူဝ်ႈ ၽိတ်းယဝ်ႉၼႆ၊ ပေႃးႁဵတ်းယဝ်ႉ ဢူဝ်ႈ ၽိတ်းယဝ်ႉၼႆ၊ ပေႃးၽိတ်းယဝ်ႉ ၵွႆႈႁူႉ၊ ပေႃးပူၼ်ႉယဝ်ႉ ၵွႆႈၶုၵ်းၸႂ်လႆႈ၊ ပေႃးလူမ်ႉယဝ်ႉ ၵွႆႈႁူႉ၊ ပေႃးတူၵ်းၸၢၼ်းယဝ်ႉ ၵွႆႈႁူႉ၊ ပေႃးလၢတ်ႈပူၼ်ႉသူပ်းယဝ်ႉ ၸင်ႇၵွႆႈႁူႉတူဝ်၊ ပေႃးႁဵတ်းယဝ်ႉၵႂႃႇ ၸင်ႇၵွႆႈႁူႉတူဝ်ၼႃႇ။ ပဵၼ်ၸိူင်ႉၼၼ် ၵေႃႈလႄႈ ၸင်ႇဝႃႈ ပေႃးၽႂ်မီးမၢႆၽူင်း ဢမ်ႇမီးတူဝ်ႁႃႈႁႂ်ႈတူဝ်ၼႆႉ လူဝ်ႇၵႅတ်ႇၸေႈၶမ်းသႂ်ႇဝႆႉ။ ၵူၺ်းၵႃႈ ပေႃးမီးတူဝ်ႁႃႈတူဝ်ၼႆႉ ၶႅမ်ႉၼႆႉ ၵေႃႉတၢင်းၼိူဝ်ၼႆႉ ၶႅမ်ႉၵႃႈၼႆႉ ၵေႃႉၼႆႉၼႆႉ 094-452-65395 ၼႃႇ။ ၼႆႉ 95 ယူႇတၢင်းပၢႆ၊ 95 ၵေႃႈလႆႈ၊ 45 ၵေႃႈလႆႈ၊ 65 ၵေႃႈလႆႈ။ ဢၼ်ႁႃႈၼႆႉ ပေႃးယူႇတၢင်းပၢႆၼႆႉ ၵူၼ်းၸႂ်ႉမီးသတိၼႃႇ။ ပေႃးတေလၢတ်ႈသင်ၵေႃႈ မီးသတိ၊ ပေႃးတေႁဵတ်းသင်ၵေႃႈ မီးသတိၼႃႇ၊ မီးသတိတႃႇသေႇ။ 090-697-6656 ၼႃႇ။ ဢၼ်ၼႆႉမၼ်းမီး 76 ဢဝ်ပႅတ်ႈၼႃႇ၊ 7667 ၼႆႉမၼ်းလီၼႃႇ။ 087-658-1174 ဢၼ်ၼႆႉဢဝ်ပႅတ်ႈႁႂ်ႈ ယႃႇပေၸႂ်ႉ၊ မၼ်းမီး 7667 ၼႆႉ ပိူၼ်ႈၸႂ်ႉ။ 094-752-28 79 ဢၼ်ၼႆႉလီၶႃႈ။ 087 787 4383 ၼႃႇ။ ၵေႃႉၼႆႉၵေႃႈ မီးတူဝ်ႁႃႈႁႂ်ႈတူဝ်ၼေႃႈ။ ၵႅတ်ႉၸေႇၶမ်းသႂ်ႇဝႆႉလႄႈၼႃႇ။ 081 595 7768 ဢၼ်ၼႆႉ ဢမ်ႇလီ ဢဝ်ပႅတ်ႈ။ 6776 ၼႆႉ ပိူၼ်ႈၸႂ်ႉမူၺ်ႉလူင်ဢႃႈ။ 097 927 85542 ဢၼ်ၼႆႉ ဢမ်ႇလီၶႃႈ။ 2772 ၼႆႉ ၽၢၼ်ငိုၼ်းၼႃႇ ဢဝ်ပႅတ်ႈ။ 081 301 4759 ဢၼ်ၼႆႉ ဢမ်ႇလီၶႃႈ ဢဝ်ပႅတ်ႈ။ 094 499 8987 ဢၼ်ၼႆႉလီ လီတႄႉတႄႉ ၵူၺ်းၵႃႈ မၼ်းမီးတူဝ်ႁႃႈႁႂ်ႈတူဝ်။ ၵႅတ်ႉၸေႇၶမ်းသႂ်ႇဝႆႉၼႂ်းၽူင်းၸဝ်ႈၵဝ်ႇဢိတ်းၼိုင်ႈၼႃႇ။ 093 258 0948 ဢၼ်ၼႆႉ ဢမ်ႇလီၶႃႈ ဢမ်ႇလီၶႃႈ ဢဝ်ပႅတ်ႈ။ ၶႃႈႁႃဢမ်ႇလႆႈၶႃႈ။ ဢေႃႈ ႁႃဢမ်ႇလႆႈၵေႃႈ သင်ႇမႃးတီႈလုင်းသြႃႇ လုင်းသြႃႇၶၢႆလူး လုင်းသြႃႇတေသူင်ႇပၼ်သူၸဝ်ႈ။ ယူႇၵုင်းထဵပ်ႈၵေႃႈလႆႈ ယူႇၵဵင်းမႆႇၵေႃႈလႆႈၼႃႇ သူင်ႇပၼ် တေသူင်ႇပႆသၼီးပၼ်ဢဝ်ၼႃႇ။ မႃးဢဝ်တီႈလုင်းသြႃႇ ၵပ်းသိုပ်ႇမႃးတီႈလုင်းသြႃႇၼႃႇ လုင်းသြႃႇတေသူင်ႇပၼ်သူၸဝ်ႈ။ ပေႃးႁႃဢမ်ႇလႆႈၵေႃႈ တီႈလုင်းသြႃႇမီးၶႃႈ 081 595 7768 ဢၼ်ၼႆႉ ဢမ်ႇလီ ဢဝ်ပႅတ်ႈ 7667 ပိူၼ်ႈၸႂ်ႉ။ 094 382 4768 ဢၼ်ၼႆႉ ဢမ်ႇလီ 76 ၼႆႉ ပိူၼ်ႈၸႂ်ႉ ဢဝ်ပႅတ်ႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ။ ၶႃႈ ဢေႃႈၶႃႈ 099 158 0509 ၼႃႇ။ ဢၼ်ၼႆႉၵေႃႈ သုၼ်ၼမ်ၼႃႇ ဢဝ်ပႅတ်ႈႁႂ်ႈၼႃႇ သုၼ်ၼမ်ၼႃႇ။ သုၼ်ၼႆႉ ပဵၼ်ယေႃးၵႃႇ ပဵၼ်တၢင်းပဵၼ်ၼႃႇ။ 062 853 8961 ဢၼ်ၼႆႉ လီၶႃႈၼေႃႈ လီၶႃႈ။ 094 536 6626 ဢၼ်ၼႆႉၵေႃႈ လီဢႃႈၼႃႇ လီဢႃႈ။ 099 062 9452 ၼႃႇ။ ဢၼ်ၼႆႉပဵၼ် 06 ဢဝ်ပႅတ်ႈႁႂ်ႈ ဢမ်ႇလီ ဢမ်ႇလီၶႃႈ ဢမ်ႇလီ ဢဝ်ပႅတ်ႈႁႂ်ႈၼႃႇ။ 065 869 3695 ဢၼ်ၼႆႉလႆႈၶႃႈ လႆႈၶႃႈ။ 094 638 7851 062 926 6885 094 792 5869 ၼႃႇ။ လီယဝ်ႉ တင်းသၢမ်ဢၼ် လီၶႃႈယဝ်ႉ တင်းသၢမ်ဢၼ်ၼႃႇ။ 082 395 1367 ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႆႉ ဢမ်ႇလီ 67 ၼႆႉ ဢမ်ႇလီ။ မိူဝ်ႈၼႆႉ ပႆႇလႆႈၶႆႈၼႄဢပုမ်ႇ တၢင်းႁူႉၼမ် တၢင်းႁၼ်ၵႂၢင်ႈ ဢၼ်မီးၼႂ်းဢူၵ်းၼႂ်းၸႂ် ပႆႇလႆႈလၢတ်ႈၼႄ ပေႃႈမႄႈပီႈၼွင်ႉၶဝ်။ မိူဝ်ႈလဵဝ်ၼႆႉ ယွၼ်းလၢတ်ႈတေႃႇ ၽူႈထွမ်ႇငိၼ်းႁဝ်းၶဝ် ႁႂ်ႈလႆႈပဵၼ် လွၵ်းလၢႆး ပၢႆးဝူၼ်ႉၵႅမ်တူဝ် ပၼ်သတိ ႁႂ်ႈပဵၼ်တၢင်းႁူႉ ဢိတ်းဢွတ်းၼႃႇ ၸွမ်းဝၼ်းလႂ်ဝၼ်းၼၼ်ႉၼႃႇ။ 061 908 83940 ဢၼ်ၼၼ်ႉလီ သုၼ်ၼမ်ၼႃႇ ပႅတ်ႈႁႂ်ႈ။ 094 933 2616 ဢၼ်ၼၼ်ႉလီၶႃႈၼႃႇ လီၶႃႈ။ 922 232 6647 ဢၼ်ၼၼ်ႉၵေႃႈလီၶႃႈ။ 064 269 5645 ဢၼ်ၼၼ်ႉလီၶႃႈ။ 085 973 9117 ဢၼ်ၼႆႉမီး 73 ၼႃႇ 73 ၼႆႉ ဢမ်ႇလီ ဢဝ်ပႅတ်ႈလႄႈ။ တၢင်းႁူႉၼမ် တၢင်းႁၼ်ၵႂၢင်ႈ ဢၼ်ၶႃႈတေမႃးတေႃႇတႆႇၶႆႈၼႄ ပေႃႈမႄႈပီႈၼွင်ႉၶဝ်ၼႆႉ မိူဝ်ႈၼႆႉႁဝ်းၵႂႃႇ သြႃႇႁဝ်းလၢတ်ႈဝႃႈ ၵူၼ်းၼႆႉၼႃႇ ပေႃးတေလၢတ်ႈၵႂၢမ်းၼႆႉ ဢမ်ႇပဵၼ်လႆႈၼႆ ယႃႇပေလၢတ်ႈလႃးလႃးၼႆဝႃႇ။ ဢမ်ႇပဵၼ်လႆႈ ဢမ်ႇပေႉလႆႈၼႆ ယႃႇပေလၢတ်ႈ။ ပေႃးႁဵတ်းၼႆ တိုၼ်းပဵၼ်၊ ပေႃးႁဵတ်းၼႆ တိုၼ်းပေႉ။ ၵွပ်ႈႁဝ်းဢမ်ႇႁဵတ်းလႄႈ ႁႂ်ႈမၼ်းပဵၼ်ၵူၺ်း၊ ၵွပ်ႈႁဝ်းဢမ်ႇႁဵတ်းလႄႈ မၼ်းပေႉၵူၺ်းၼႃႇ။ ပေႃးႁဝ်းၶႂ်ႈႁဵတ်းသင်ၼႆ ႁဝ်းလုၵ်ႉႁဵတ်းၵမ်းလဵဝ်ၼႃႇ။ ပေႃးႁဝ်းၶႂ်ႈႁဵတ်းသင် ႁဝ်းလုၵ်ႉႁဵတ်းၵမ်းလဵဝ် ႁဝ်းတိုၼ်းပေႉပိူၼ်ႈ။ ပေႃးႁဝ်းၶႂ်ႈႁဵတ်းသင် ႁဝ်းႁဵတ်းၵမ်းလဵဝ် ႁဝ်းတိုၼ်းပေႉပိူၼ်ႈၵူႈမဵဝ်း။ ဢၼ်ဢမ်ႇပေႉၼႆႉ ဢမ်ႇမီး။ ပေႃးႁဝ်းႁဵတ်းသင် ၶႂ်ႈႁဵတ်းသင် ႁဝ်းလုၵ်ႉႁဵတ်းၵမ်းလဵဝ် ႁဝ်းတိုၼ်းပဵၼ်ၵူႈမဵဝ်း။ ဢၼ်ဢမ်ႇပဵၼ်ၼႆႉ မၼ်းဢမ်ႇမီးၼႃႇ။ ပေႃးၽႂ်လၢတ်ႈၵႂၢမ်းဝႃႈ မၼ်းပဵၼ်လႆႈ မၼ်းပေႉလႆႈၼႆ ယႃႇပေႁဵတ်းၵေႃႉမၼ်းဝႃႈ၊ ယႃႇပေႁဵတ်းၵေႃႉမၼ်း။ မၼ်းပဵၼ်ၵူၼ်းဢမ်ႇၶိုၼ်ႈယႂ်ႇလႆႈ၊ မၼ်းပဵၼ်ၵူၼ်းတီႈဢမ်ႇၶိုၼ်ႈယႂ်ႇလႆႈ ၵူၼ်းၸိူဝ်းၼၼ်ႉ။ ၵူၼ်းၸိူဝ်းဢၼ်လၢတ်ႈဝႃႈ မၼ်းပဵၼ်လႆႈ မၼ်းပေႉလႆႈ ၼႃႇ ၵူၼ်းၸိူဝ်းၼၼ်ႉၼႃႇ မၼ်းၶိုၼ်ႈယႂ်ႇႁေပွၵ်ႈ။ ထႅင်ႈ 5 ပီ ထႅင်ႈ 6 ပီ မၼ်းၵေႃႈမိူၼ်ၼၼ်ၵူၺ်း၊ ထႅင်ႈ 10 ပီ မၼ်းၵေႃႈမိူၼ်ၼၼ်ၵူၺ်း။ ၵွပ်ႈပိူဝ်ႈမၼ်းမီးပၢႆးဝူၼ်ႉဢမ်ႇလီဝႆႉၼႂ်းတူဝ်မၼ်းၼႃႇ၊ မၼ်းမီးပၢႆးဝူၼ်ႉဢမ်ႇလီဝႆႉၼႂ်းၵွၵ်းႁူဝ်မၼ်းၼႃႇ။ ၵွၵ်းႁူဝ်မၼ်းဝူၼ်ႉဝႃႈ ဢမ်ႇပဵၼ်လႆႈ ဢမ်ႇပေႉလႆႈ ဢမ်ႇႁဵတ်းလႆႈ ဢမ်ႇဢဝ်လႆႈၼႆ ၵွၵ်းႁူဝ်မၼ်းမီးဝႆႉၸိူင်ႉၼၼ်။ ပေႃးၵွၵ်းႁူဝ်ၵူၼ်းမီးဝႆႉၼႂ်းၵွၵ်းႁူဝ်ၼႆႉ မၼ်းတႃႇတေလၢင်ႉဢွၵ်ႇၵႂႃႇၼႆႉ မၼ်းယၢပ်ႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဝ်းႁဵတ်းၵေႃႉၽႂ် ပေႃးႁဝ်းဢုပ်ႇၼႆႉ မၼ်းဝႃႈ ဢိူဝ်ႈ ၵႄႈ ဢိူဝ်ႈ လီ ႁဵတ်းလႆႈ ပတ်ႉလႆႈ ၼၼ်ႉၼႃႇ ပဵၼ်ၵူၼ်းၶိုတ်းၵၢပ်ႈၶိုတ်းပၢၼ် ပဵၼ်ၵူၼ်းဢွင်ႇမႅင်ႇၵမ်းလဵဝ်။ ပေႃးႁဵတ်းၵၢၼ်မိူင်းၼႆႉၼႃႇ ပေႃးႁဵတ်းၵၢၼ်မိူင်းၼႆႉၵေႃႈ ပေႃးႁဝ်းတိုၵ်းယၢၼ်ႇသူႇ ႁဝ်းတိုၼ်းပေႉ ပေႉၵူႈတီႈ တိုၵ်းတီႈလႂ်ၵေႃႈပေႉ ႁႄႉတီႈလႂ်ၵေႃႈလႆႈ။ ႁဝ်းလူဝ်ႇမီးထၢတ်ႈၸႂ်ၵႅၼ်ႇၶႅင်ႁႂ်ႈၼၼ်ႉၼႃႇ။ တိုၵ်းတီႈလႂ်ၵေႃႈပေႉ ႁႄႉတီႈလႂ်ၵေႃႈလႆႈၼႃႇ။ ႁဝ်းလူဝ်ႇမီးထၢတ်ႈၸႂ်ၵႅၼ်ႇၶႅင်။ ထၢတ်ႈၸႂ်ႁဝ်းၼႆႉၼႃႇ လူဝ်ႇလႆႈမၼ်ႈၵိုမ်း လူဝ်ႇလႆႈၵႅၼ်ႇၶႅင်။ ႁႅင်းတူဝ်ႁႅင်းၸႂ်ၵေႃႈ တေလႆႈမၼ်ႈၵိုမ်းၵႅၼ်ႇၶႅင်။ ပိူၼ်ႈၵႂႃႇႁဵတ်းသိုၵ်းၼႆဝႃႈ ပိူၼ်ႈႁႅင်းလႄႈ ပိူၼ်ႈသွၼ်ၵၢၼ်ၼႆဝႃႈ ပိူၼ်ႈၵႂႃႇႁဵတ်းသိုၵ်းၼႆ ႁႅင်းလႄႈ ပိူၼ်ႈသွၼ်ၵၢၼ်။ ၵွပ်ႈပိူဝ်ႈပိူၼ်ႈၶႂ်ႈႁႂ်ႈတူဝ်ၶိင်းႁဝ်းၵႅၼ်ႇၶႅင်ၼၼ်ႉၼႃႇ ၼေႃႈ၊ တူဝ်ၶိင်းၵႅၼ်ႇၶႅင်။ ပေႃးတူဝ်ၶိင်းၵႅၼ်ႇၶႅင်ၵေႃႈ ဢွၵ်းဢေႃပၢႆးဝူၼ်ႉၵေႃႈ လႅတ်းမႃးၵမ်းလဵဝ်ဢႃႈ။ တၢင်းဝူၼ်ႉၵေႃႈလႅတ်း တၢင်းလၢတ်ႈၵေႃႈလႅတ်း တၢင်းႁဵတ်းၵေႃႈလႅတ်း ပၢႆးဝူၼ်ႉႁဝ်းၵေႃႈလႅတ်းမႃး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈသွၼ်ႁႂ်ႈတူဝ်ၶိင်းၵႅၼ်ႇၶႅင်ၼႃႇ။ ဢၵျူဝ်းမီးၼမ်ဢႃႈ ပေႃးတူဝ်ၶိင်းၵႅၼ်ႇၶႅင်ဢႃႈ မီးႁႅင်း ယူႇလီၵိၼ်ဝၢၼ် ဢွၵ်းဢေႃလႅတ်း ၺၢၼ်ႇလႅတ်း ပိင်ႇၺႃႇလႅတ်းၼႃႇ ၵူၼ်းသွၼ်ၵၢၼ်ၼႆႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈသွၼ်ႁႂ်ႈႁဝ်းၵႅၼ်ႇၶႅင်။ ႁဝ်းလူဝ်ႇမေႃဝႆႉတူဝ်ၸႂ်ႁႂ်ႈၵႅၼ်ႇၶႅင်မၼ်ႈၵိုမ်းၼႃႇ။ တူဝ်ၸႂ်ႁဝ်းၼႆႉ ႁႂ်ႈၵႅၼ်ႇၶႅင် ႁႂ်ႈမၼ်ႈၵိုမ်းၼႃႇ။ တၢင်းယိူင်းဢၢၼ်းႁဝ်းၵေႃႈမိူၼ်ၵၼ်ၼႃႇ၊ ႁဝ်းတေလႆႈမီးတၢင်းယိူင်းဢၢၼ်း မၼ်ႈၵိုမ်းၼႃႇ။ တၢင်းယိူင်းဢၢၼ်းၼႆႉ တေလႆႈမၼ်ႈၵိုမ်း။ ပေႃးႁဝ်းယိူင်းဢၢၼ်းသင်ၵေႃႈယဝ်ႉ တိုၼ်းႁဵတ်းႁႂ်ႈလႆႈ တိုၼ်းႁဵတ်းႁႂ်ႈပဵၼ် တိုၼ်းဢဝ်ႁႂ်ႈလႆႈ။ ပေႃးႁဝ်းမီးတၢင်းယိူင်းဢၢၼ်းမၼ်ႈၵိုမ်း မၼ်းတိုၼ်းလႆႈၵူႈမဵဝ်း မၼ်းတိုၼ်းပဵၼ်ၵူႈမဵဝ်း မၼ်းတိုၼ်းပေႉၵူႈမဵဝ်း။ ၵွပ်ႈပိူဝ်ႈဝႃႈ ၸႂ်ႁဝ်းမၼ်ႈၵိုမ်း ၸႂ်ႁဝ်းၼၼ်ႉ တေလႆႈမၼ်ႈၵိုမ်း ဢဵၼ်ႁႅင်းႁဝ်းၼၼ်ႉ တေလႆႈယႂ်ႇ တၢင်းယိူင်းဢၢၼ်းႁဝ်းၼၼ်ႉ တေလႆႈမၼ်ႈၵိုမ်း။ ပေႃးယိူင်းဢၢၼ်းႁဝ်းမၼ်ႈၵိုမ်း ႁႅင်းႁဝ်းၵေႃႈယႂ်ႇ ႁဝ်းတိုၼ်းလႆႈဢမ်ႇႁၢင်ႉ။ ၵၢၼ်သင်ၵေႃႈယဝ်ႉ ၵၢၼ်သင်ၵေႃႈလီ ႁဝ်းလူဝ်ႇလႆႈဝႆႉၸႂ်မၼ်ႈၵိုမ်းၼႃႇ၊ ဝႆႉၸႂ်ယဵၼ် ဝႆႉၸႂ်ယၢဝ်း ဝူၼ်ႉယူႇတႃႇသေႇ ၸႂ်ၸပ်းလွင်ႈၼၼ်ႉယူႇတႃႇသေႇ ထတ်းသၢင်တူဝ်ၵဝ်ႇယူႇတႃႇသေႇ ၼႃႇ၊ ထတ်းသၢင်တူဝ်ၵဝ်ႇတႃႇသေႇ။ တူဝ်ၸဝ်ႈၵဝ်ႇၼႆႉ လူဝ်ႇၶိုၼ်းထတ်းသၢင်ၶိုၼ်းတႃႇသေႇ ၼႃႇ၊ ယႃႇပေၵႂႃႇထတ်းသၢင်ပိူၼ်ႈ ၼႃႇ၊ ယႃႇပေၵႂႃႇထတ်းသၢင်ပိူၼ်ႈ၊ ႁႂ်ႈထတ်းသၢင်တူဝ်ၵဝ်ႇ ႁႂ်ႈတူၺ်းတူဝ်ၵဝ်ႇ ႁႂ်ႈပူၵ်းပွင်တူဝ်ၵဝ်ႇ ႁႂ်ႈတူဝ်ၵဝ်ႇၼႆႉ ပဵၼ်ၵူၼ်းမီးတၢင်းႁူႉ ႁႂ်ႈတူဝ်ၵဝ်ႇပဵၼ်ၵူၼ်းမီးပိင်ႇၺႃႇ ႁႂ်ႈတူဝ်ၵဝ်ႇပဵၼ်ၵူၼ်းမီးၼမ်ႉၵတ်ႉ။ တူဝ်ယၢင်ႇ ဢုပမႃႇမၼ်းၼႆၵႃႈ ဢုပမႃႇမၼ်း ပေႃးတူဝ်ၸဝ်ႈၵဝ်ႇပဵၼ်ၵူၼ်းၸႂ်လိူတ်ႇၸႂ်မႆႈ ပေႃးဝႃႈတူဝ်ၸဝ်ႈၵဝ်ႇပဵၼ်ၵူၼ်းၸႂ်လိူတ်ႇၸႂ်မႆႈၼႆ ၸဝ်ႈၵဝ်ႇလူဝ်ႇလႆႈမႄး တူဝ်ၸဝ်ႈၵဝ်ႇ ႁႂ်ႈပဵၼ်ၵူၼ်းၸႂ်ယဵၼ် ႁႂ်ႈပဵၼ်ၵူၼ်းၸႂ်ယဵၼ် ႁႂ်ႈပဵၼ်ၵူၼ်းၸႂ်ၵတ်း ႁႂ်ႈ ႁႂ်ႈပဵၼ်ၵူၼ်းၸႂ်ယၢဝ်း ႁႂ်ႈမီးသတိ ဝီႇရိယ ႁႂ်ႈမီးသမႃႇထိ။ ပေႃးမီးသတိ ပိၺ်ႇၺႃႇၵေႃႈ ၶိုဝ်း ပိၺ်ႇၺႃႇသမ်ႉပေႃႇမႃး။ ပေႃးၸိူင်ႉၼၼ်လႄႈ မီးသတိတႃႇသေႇ၊ ပေႃးမီးသတိ ပိၺ်ႇၺႃႇၵေႃႈမီးတႃႇသေႇ။ ပိူၼ်ႈႁွင်ႉဝႃႈ သတိပိၺ်ႇၺႃႇ၊ မီးသတိပိၺ်ႇၺႃႇ။ ပိၺ်ႇၺႃႇၼႆႉ ပဵၼ်လွင်ႈတၢင်းႁူႉၵူႈမဵဝ်းမဵဝ်း၊ သတိၼႆႉ လွင်ႈဢမ်ႇလူင်ဢမ်ႇလိုမ်း။ ပေႃးႁဝ်းပဵၼ်ၵူၼ်းၸႂ်လိူတ်ႇၸႂ်မႆႈ ႁဝ်းၵေႃႈလူဝ်ႇလႆႈၽိုၵ်းပဵၼ်ၵူၼ်းၸႂ်ယဵၼ် ၼႃႇ။ ႁဝ်းလူဝ်ႇတူၺ်းယၢဝ်းယၢဝ်း၊ ႁဝ်းလူဝ်ႇဝူၼ်ႉယၢဝ်းယၢဝ်း။ ၶၢဝ်းၼႃႈၼၼ်ႉမီးတင်းၼမ်၊ မိူဝ်းၼႃႈၼၼ်ႉမီးတင်းၼမ်။ မိူၼ်ၵူၼ်းႁဵတ်းၼႃးၼၼ်ႉၼႃႇ၊ ၵူၼ်းႁဵတ်းၼႃးၼႆႉ 12 လိူၼ် တေလႆႈၶဝ်ႈမႃးၼႃႇ၊ 12 လိူၼ်တၢင်းၼႃႈပုၼ်ႉ ပိူၼ်ႈႁဵတ်းဝႆႉတူဝ်လဵဝ်ၼႆႉ ဢဝ်ၼမ်ႉၶဝ်ႈၼႃး ဝၢၼ်ႇၵႃႈႁေ ထႆၼႃးႁေ ၽႃႇၼႃးႁေ ႁႄႈၼႃးႁေ သွမ်ႈၼႃးႁေ။ ပေႃးသွမ်ႈယဝ်ႉ တူၺ်းၼမ်ႉ သႂ်ႇၶီႈဝူဝ်း တူၺ်းမူင်ႈတူၺ်းမႅင်း တူၺ်းၼမ်ႉႁႅတ်ႉၼမ်ႉ ပႂ်ႉတူၺ်းတူၼ်ႈၶဝ်ႈတႃႇသေႇ။ ၶဝ်ႈဢွၵ်ႇႁူင်းမႃး သမ်ႉၵူဝ်ၼူၵ်ႉမႃးၵိၼ် သမ်ႉလူဝ်ႇပႂ်ႉၼူၵ်ႉ။ ပေႃးသုၵ်းမႃး သမ်ႉလူဝ်ႇပၢတ်ႇ၊ ပေႃးပၢတ်ႇယဝ်ႉ သမ်ႉလူဝ်ႇတၢၵ်ႇ၊ ပေႃးတၢၵ်ႇယဝ်ႉ သမ်ႉလူဝ်ႇပေႃႉ၊ ပေႃးပေႃႉယဝ်ႉ သမ်ႉလူဝ်ႇဢဝ်မႃးႁိူၼ်းသႂ်ႇယွင်ဝႆႉ၊ သမ်ႉလူဝ်ႇတမ်၊ တမ်ပဵၼ်သၢၼ်ယဝ်ႉ သမ်ႉလူဝ်ႇႁုင်သုၵ်း ၸင်ႇၵွႆႈမႃးလႆႈၵိၼ်။ ပေႃးႁဝ်းမီးတၢင်းယိူင်းဢၢၼ်းမၼ်ႈၵိုမ်း ႁဝ်းႁဵတ်းသင်ၵေႃႈ ႁဝ်းလႆႈၵိၼ်ၵူႈမဵဝ်းဢႃႉ။ ၵၢၼ်ငၢၼ်းၵူႈမဵဝ်းၼႆႉ ႁဝ်းလူဝ်ႇမီးတၢင်းၸႂ်မၼ်ႈၵိုမ်း တၢင်းယိူင်းဢၢၼ်းမၼ်ႈၵိုမ်း။ ၵၢၼ်ပိင်ႇၺႃႇၼႆႉ မိူဝ်ႈႁဝ်းၵေႃႉလဵၵ်ႉ ဢမ်ႇလႆႈသွၼ် ဢမ်ႇလႆႈယူႇႁူင်းႁဵၼ်း ၽႂ်ၵေႃႈယႃႇပေၸႂ်လဵၵ်ႉလွင်ႈၼႆႉ၊ ၽႂ်ၵေႃႈယႃႇပေၸႂ်လဵၵ်ႉ။ ႁဝ်းလူဝ်ႇႁႃတူဝ်လဵဝ်ၼႆႉၵူၺ်း။ ၶုၼ်ႁေႃၶမ်းမိူင်းၵူဝ်းရီးယႃးၼႆႉ ၶုၼ်ႁေႃၶမ်း မိူင်းမုၼ်ႇၵူဝ်းၼႆႉ ပိူၼ်ႈႁွင်ႉမိူင်းမုၼ်ႇၵူဝ်းၼႃႇ။ ၵႂၢမ်းမၢၼ်ႈၼႆႉ ပိူၼ်ႈႁွင်ႉဝႃႈ ၵူႇပလၢႆႇၶၢၼ်ႇ၊ ၵႂၢမ်းထႆးၼႆႉ ပိူၼ်ႈႁွင်ႉ ၸဵင်ႇၸိတ်ႉၶၢၼ်ႇ၊ ၵႂၢမ်းတႆးၼႆႉ ပိူၼ်ႈႁွင်ႉ ၵုပ်ႉလၢႆးၶၢၼ်ႇ။ မၼ်းၸဝ်ႈၼႆႉ ပဵၼ်ၵူၼ်းၸိုဝ်ႈသဵင်လင် ၼႂ်းၵမ်ႇၽႃႇၼႆႉ၊ ပဵၼ်ၵူၼ်းၸိုဝ်ႈသဵင်လင်၊ ပဵၼ်ၵူၼ်းမီးၼမ်ႉၵတ်ႉ၊ ပဵၼ်ၵူၼ်းၶွၵ်ႈဢဝ်ၼမ်ႉလိၼ်ႁိၼ်ၽႃလႆႈ ဢႃႇၼႃႇၸၵ်ႉၵႂၢင်ႈယႂ်ႇလိူဝ်ပိူၼ်ႈဢႃႉ မိူဝ်ႈပၢၼ်ၼၼ်ႉ။ မၼ်းၸဝ်ႈၵေႃႈ ဢမ်ႇလႆႈယူႇႁူင်းႁဵၼ်း၊ ၵူၺ်းၵႃႈ မၼ်းၸဝ်ႈႁဵၼ်းယူႇတႃႇသေႇ၊ ဢၢၼ်ႇလိၵ်ႈတႃႇသေႇ၊ ဢၢၼ်ႇလိၵ်ႈတူၺ်းလိၵ်ႈ။ ပေႃးၵူၼ်းၵႃႉမႃးၼႆၵေႃႈ မၼ်းဢုပ်ႇၵူၼ်းၵႃႉ၊ မိူင်းပုၼ်ႉပဵၼ်ႁိုဝ်ဢေႈ၊ သူၵႂႃႇၵႃႉၵႂႃႇၶၢႆၼႆႉ ႁဝ်းၼႆႉၶႂ်ႈၵႂႃႇၵႄႈဢေႃႈ၊ ၵူၺ်းၼႃႇ ဢမ်ႇၸၢင်ႈၵႂႃႇ။ သူပဵၼ်ၵူၼ်းၵႃႉၼႆႉ ၵႂႃႇမိူင်းလႂ်ၵေႃႈလႆႈ၊ ဢုပ်ႇၼႄႁဝ်းလူး မိူင်းပုၼ်ႉပဵၼ်ႁိုဝ်ၼႆ မၼ်းထၢမ်ၵူၼ်းၵႃႉ။ ၵူၼ်းၵႃႉၼႆႉ ၵႂႃႇ 10 မိူင်း 20 မိူင်းၼႃႇ၊ ၵူၼ်းၵႃႉၼႆႉ ပိူၼ်ႈၵႂႃႇ 10 မိူင်း 20 မိူင်း။ ၵူၼ်းႁဵၼ်းလိၵ်ႈ 10 တၢၼ်း ပႆႇတၢၼ်ႇၵူၼ်းလႄႇမိူင်း 10 မိူင်း ပိူၼ်ႈဝႃႈၼၼ်ၼႃႇ။ ၵူၼ်းလႄႇမိူင်း 10 မိူင်းၼႆႉ မၼ်းမီးတူဝ်ထူပ်းၼႃႇ၊ ၵူၼ်းမီးတူဝ်ထူပ်း။ သၽႃႇဝမိူင်းၵူၼ်း သၽႃႇဝၼႂ်းၵူၼ်းႁဝ်း မိူင်းလႄႈမိူင်းၵေႃႈ ဢမ်ႇမိူၼ်ၵၼ်၊ တီႈလႄႈတီႈၵေႃႈ ဢမ်ႇမိူၼ်ၵၼ်၊ ဝၢၼ်ႈလႄႈဝၢၼ်ႈၵေႃႈ ဢမ်ႇမိူၼ်ၵၼ်၊ မိူင်းလႄႈမိူင်းၵေႃႈ ဢမ်ႇမိူၼ်ၵၼ်၊ ၽိင်ႈငႄႈၵေႃႈ ဢမ်ႇမိူၼ်ၵၼ်၊ မီးလွင်ႈပႅၵ်ႇပိူင်ႈၵၼ်ဝႆႉ။ ၵူၼ်းၵႃႉၼႆႉ ၶဝ်သမ်ႉလႆႈႁၼ် ၶဝ်လႆႈႁူႉ လွင်ႈပႅၵ်ႇပိူင်ႈၵူႈမဵဝ်းမဵဝ်း၊ လွင်ႈၵူၼ်းႁဝ်းၼပ်ႉထိုဝ် လွင်ႈၵူၼ်းႁဝ်းယုမ်ႇယမ်။ ၵွပ်ႈပိူဝ်ႈၵူၼ်းၵႃႉၶဝ်ၼႆႉ ၶဝ်လႆႈထူပ်းႁၼ်မႃးလႄႈ ၼင်ႈဢုပ်ႇတင်းၶုၼ်ႁေႃၶမ်း၊ ၶုၼ်ႁေႃၶမ်း ၸဵင်ႇၸိတ်ႉၶၢၼ်ႇၵေႃႈ ႁပ်ႉတွၼ်ႈၶဝ်လီလီ၊ ႁဵတ်းၶဝ်ႈလီၽၵ်းဝၢၼ်လဵင်ႉၶဝ်၊ ဢဝ်လဝ်ႈလီလီလဵင်ႉၶဝ်၊ ဢုပ်ႇတင်းဝၼ်းတင်းၶိုၼ်း။ ပေႃးလႆႈဢုပ်ႇၵၼ်ယဝ်ႉၼႆ မၼ်းမိူၼ်ၼင်ႇ ၸဵင်ႇၸိတ်ႉၶၢၼ်ႇၼႆႉ လႆႈၶိုၼ်ႈႁူင်းႁဵၼ်းၼႃႇ။ တၢင်းႁူႉၼႆႉ မၼ်းလႆႈၵူႈမဵဝ်းၵူႈမဵဝ်းဢႃႈ၊ တၢင်းႁူႉၼႆႉ မၼ်းလႆႈၵူႈဝၼ်းဢႃႈ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းႁဝ်းၵူႈၵေႃႉ ပိင်ႇၺႃႇၼႆႉ မၼ်းမီးႁွပ်ႈတူဝ်ႁဝ်းဢေႃႈ။ ပိင်ႇၺႃႇၼႆႉ မီးၵူႈတီႈဢႃႈ။ ႁဝ်းလူဝ်ႇပဵၼ်ၵူၼ်းၵႆႉ ၵႆႉတူၺ်းလိၵ်ႈ ၵႆႉဢၢၼ်ႇလိၵ်ႈ ႁႂ်ႈမီးသတိ။ တူဝ်ႁဝ်းၼႆႉ ႁႂ်ႈမီးသတိ ႁႂ်ႈမီးသမႃႇထိ ႁႂ်ႈၽိုၵ်းသမႃႇထိ။ ၵၢၼ်ၽိုၵ်းသမႃႇထိၼႆႉ မၼ်းဢမ်ႇၸႂ်ႈဝႃႈ ၼင်ႈတြႃး ၼင်ႈၵမ်ႇမထၢၼ်း။ ဢၼ်တီႈပိူၼ်ႈဝႃႈ ၼင်ႈတြႃး ၼင်ႈၵမ်ႇမထၢၼ်း ဢမ်ႇၵိၼ်ၼိူဝ်ႉ ဢမ်ႇၵိၼ်ပႃ ဢၼ်ၼၼ်ႉ မၼ်းဢမ်ႇၸႂ်ႈ။ ဢၼ်ႁဝ်းၶႃႈပဵၼ်ၵူၼ်းႁႃငိုၼ်း ႁႂ်ႈၼင်ႈတြႃးၼႆႉသမ်ႉ ပေႃးႁဝ်းၼင်ႈတြႃးၼႆႉ ပိူၼ်ႈဝႃႈၼင်ႈသမႃႇထိ။ ၼင်ႈသမႃႇထိၼႆႉသမ်ႉ ဢၵျူဝ်းလႆႈၸိူင်ႉႁိုဝ်ၼႆ ႁဵတ်းႁႂ်ႈႁဝ်းၼႆႉ ဝူၼ်ႉလႆႈၵူႈမဵဝ်းဢႃႈ တႃႇတေႁႃငိုၼ်းၼႆႉ။ ၵူၼ်းၼိုင်ႈၵေႃႉၼႆႉသမ်ႉ လူဝ်ႇႁႃငိုၼ်းပဵၼ်လၢႆတၢင်းဝႆႉ။ ပေႃးႁႃတၢင်းလဵဝ်ၼႆႉ လႆႈၵႄႇၼႃႇ၊ မၼ်းတွင်ႈႁႃလၢႆလၢႆတၢင်းမိူဝ်ႈလဵဝ်ၵၼ်၊ ႁႃသၢမ်တၢင်း။ ၵူၼ်းၼိုင်ႈၵေႃႉၼႆႉ လူဝ်ႇႁႃသၢမ်တၢင်း ႁႂ်ႈၶဝ်ႈမႃးတင်းသၢမ်တၢင်း။ ပေႃးႁႃငိုၼ်းလႆႈလၢႆတၢင်းၼႆႉ ပေႃးတၢင်းၶဝ်ႈငိုၼ်းႁဝ်းၼမ် ႁဝ်းၵေႃႈတေပဵၼ်ၵူၼ်းၶႅၼ်းၸႂ် တေပဵၼ်ၵူၼ်းမီးငိုၼ်းၼမ်ၼႃႇ။ ႁဝ်းယႃႇပေပေႃးဝႃႈ မီးလၢႆးလဵဝ်ၵေႃႈပေႃးယဝ်ႉၼႆ ယႃႇပေပေႃး။ ႁဝ်းလူဝ်ႇ ပေႃးမီးမဵဝ်းၵေႃႈ လူဝ်ႇႁႃထႅင်ႈမဵဝ်း။ မိူၼ်ၼင်ႇႁူးၽၵ်းတူၼၼ်ႉၼႃႇ မီးၽၵ်းတူလၢႆလၢႆႁူး ၵေႃႈလူမ်းၶဝ်ႈလီ။ ပေႃးမီးႁူးလဵဝ် ၵေႃႈလူမ်းၶဝ်ႈၽၢႆႇလဵဝ် ၽၵ်းတူႁိူၼ်းႁဝ်းၼၼ်ႉ။ ၵူၼ်းႁႃငိုၼ်းၵေႃႈမိူၼ်ၵၼ်၊ ၵူၼ်းႁႃငိုၼ်းၼႆႉၵေႃႈ လူဝ်ႇႁႃလၢႆတၢင်း။ ႁဝ်းၼင်ႈသမႃႇထိၼၼ်ႉ ႁဝ်းဢမ်ႇၸႂ်ႈဝႃႈ ၶႂ်ႈလႆႈတြႃး ၶႂ်ႈပဵၼ်ၵမ်ႇမထၢၼ်း ၶႂ်ႈႁွတ်ႈ ဢီႈသင် ၸိူင်ႉပိူၼ်ႈႁေႃးၼၼ်ႉ ဢမ်ႇၸႂ်ႈၼႃႇ။ ႁဝ်းၶႃႈၼင်ႈသမႃႇထိၼၼ်ႉ ၼင်ႈပုၼ်ႈတႃႇတူဝ်ႁဝ်း မီးသမႃႇထိ။ ပေႃးႁဝ်းၼင်ႈၼိုင်ႈဝၼ်း ၼိုင်ႈဢိတ်း ၼိုင်ႈဢိတ်းၼႆႉ ႁဝ်းမီးသမႃႇထိ။ ပေႃးႁဝ်းမီးသမႃႇထိၼႆႉ ႁဝ်းၶိုၼ်းထတ်းသၢင်တူဝ်ႁဝ်း မိူဝ်ႈၼႆႉႁဵတ်းဢီႈသင်ယဝ်ႉ လႆႈဢီႈသင်ယဝ်ႉ ၵၢၼ်ဢီႈသင်ယဝ်ႉ ၵၢၼ်ဢီႈသင်ပႆႇယဝ်ႉ ၵၢၼ်ဢၼ်လႂ်လူဝ်ႇၼႅတ်ႈႁဵတ်း ၼႃႈၵၢၼ်တင်းလၢႆၼႆႉ ဢၼ်လႂ်လူဝ်ႇႁဵတ်းဢွၼ်တၢင်း ႁဝ်းတေတႅပ်းတတ်းၸႂ်ႁဝ်းလႆႈ ၼႂ်းၼႃႈၵၢၼ်ႁဝ်းၶိုၼ်း တူဝ်ၽႂ်တူဝ်မၼ်း ၼႃႈၵၢၼ်ၽႂ်ၼႃႈၵၢၼ်မၼ်း။ ပေႃးႁဝ်းၼင်ႈသမႃႇထိၼႆႉ ႁဝ်းၶိုၼ်းလႆႈထတ်းသၢင်တူဝ်ၵဝ်ႇႁဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽိုၵ်းၸၢမ်းတူၺ်းၶႃႈ။ ၵၢၼ်ၼင်ႈသမႃႇထိၼႆႉ ၵၢၼ်ၼင်ႈသမႃႇထိၼႆႉ မၼ်းပဵၼ်ၵၢၼ်လီၼႃႇ ပဵၼ်ၵၢၼ်လီ။ ၶႂ်ႈၵိၼ်သင်ၵိၼ် ႁဝ်းၶႃႈဢမ်ႇႁၢမ်ႈတၢင်းၵိၼ်ၼႆႉ၊ ၵိၼ်ၼိူဝ်ႉၵိၼ်ပႃလႆႈတႃႇသေႇ ႁဝ်းၶႃႈဢမ်ႇႁၢမ်ႈ။ ၵူၼ်းမၢင်ၵေႃႉ ၶဝ်ဢမ်ႇၵိၼ်မဵဝ်းၼၼ်ႉ ဢမ်ႇၵိၼ်မဵဝ်းၼႆႉၼႆႉ ပေႃးဢဝ်လုင်းသြႃႇဝႃႈၸမ်ႉ လုင်းသြႃႇတေဝႃႈ လူဝ်ႇၵိၼ်ၵူႈမဵဝ်းၼႃႇ လူဝ်ႇၵိၼ်ၵူႈမဵဝ်း။ ၵူၼ်းမိူင်းၶိုၼ်ႈယႂ်ႇမႂ်ႇသုင်ၼႆႉ ပိူၼ်ႈၵိၼ်ၽၵ်းႁႃႈမဵဝ်းဢႃႉ ၼိုင်ႈဝၼ်းၼႆႉ။ ၵူၼ်းမိူင်းၶိုၼ်ႈယႂ်ႇမႂ်ႇသုင်ၼႆႉ ပိူၼ်ႈၵိၼ်ၽၵ်းႁႃႈမဵဝ်း။ ပီၵၢႆၼႆႉ ၶႃႈမိူဝ်းလႄႇႁိူၼ်း ၶႃႈမိူဝ်း 5 လိူၼ် ၵူၼ်းဢၼ်ဢႃႇယုပဵင်းၶႃႈၼႆႉ ၶဝ်လူႉႁၢႆတၢႆၼမ်ၼၼ်ႉၼႆႉၼေႃႈ။ မိူဝ်ႈပၢၼ်ႁဝ်းယူႇပဵင်းၵၼ်ၼႆႉ ႁူႉၸၵ်းၵၼ်ယူႇ ႁဵတ်းၵေႃႉၵၼ်ၼႆႉ မီး 20 ပၢႆ။ မိူဝ်ႈလဵဝ်ၼႆႉ ၵိုတ်းယူႇ ဢၼ်ၶႃႈမိူဝ်းႁၼ်ၼႆႉ ၵိုတ်းယူႇ ဢၼ်တိုၵ်ႉလီၼႆႉ ၵိုတ်းသွင်ၵေႃႉၵူၺ်း။ ၵွပ်ႈပိူဝ်ႈတၢင်းၵိၼ်ၼႆႉ ၶဝ်ဢမ်ႇၵိၼ်ၸေးၼႃႇ။ ပိူၼ်ႈလူဝ်ႇၵိၼ်လၢႆမဵဝ်း ၽၵ်းၼႆႉ ၼိုင်ႈဝၼ်းၼႆႉ ၵိၼ်ႁႃႈမဵဝ်းၼႃႇ။ မီးထူဝ်ႇႁေၽွင်ႈၼႃႇ မီးမၢၵ်ႇမႆႉႁေၽွင်ႈ မီးၼိူဝ်ႉဢိၼ်ႇ မီးပႃဢိၼ်ႇ ၵိၼ်ၸွမ်းၵၼ် ၵူႈဝၼ်းၵူႈဝၼ်းၼႃႇ။ ထၢတ်ႈၼႂ်းတူဝ်ၵူၼ်းႁဝ်းၸမ်ႉ မၼ်းလူဝ်ႇၸႂ်ႉႁႃႈမဵဝ်းဢႃႉ ၼိုင်ႈဝၼ်းၼႆႉ။ ၵိၼ်မဵဝ်းဢိတ်းဢိတ်းၵူၺ်း ယႃႇပေၵိၼ်ၼမ်။ ၵိၼ်ၵူၺ်ႈၵေႃႈ ၵိၼ်ႁႂ်ႈလုၵ်ႈၼိုင်ႈသွင်လုၵ်ႈ။ ၵေႃႈပေႃးယဝ်ႉ။ ၵိၼ်မၢၵ်ႇမႆႉၵေႃႈ ၵိၼ်ဢိတ်းၼိုင်ႈ ဢမ်ႇလူဝ်ႇၵိၼ်ၼမ်။ ပေႃးၵိၼ်ၼမ်ၸမ်ႉ ပဵၼ်ၽေး၊ ပေႃးၵိၼ်ဢိတ်းဢီႈၼၼ်ႉ ပဵၼ်ယႃၼႃႇ၊ ပေႃးၵိၼ်ဢိတ်းဢီႈၼၼ်ႉ ပဵၼ်ယႃ၊ ပေႃးၵိၼ်ၼမ်ၸမ်ႉ ပဵၼ်ၽေး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈႁဝ်း ၵႆႉၵႆႉလၢတ်ႈဝႃႈ လူဝ်ႇမေႃၵိၼ်ဢေႃႈ၊ လူဝ်ႇမေႃၵိၼ်ဢေႃႈ။ တၢင်းၵိၼ်ၼႆႉ ပိူၼ်ႈႁဵတ်းမႃးၸေးၼႃႇ မိူဝ်ႈလဵဝ်ၼႆႉ။ ပေႃးတေၵိၼ်ၼႆႉ ႁႂ်ႈတူၺ်းႁေၵွၼ်ႇ၊ ႁႂ်ႈဝူၼ်ႉတူၺ်းလီလီဝႃႈ ပေႃးၵိၼ်ယဝ်ႉ တေမီးဢၵျူဝ်းၸိူင်ႉႁိုဝ်။ မီးဢပျတ်ႈၸိူင်ႉႁိုဝ်။ ပေႃးမီးဢပျတ်ႈၵေႃႈ ဢမ်ႇလူဝ်ႇၵိၼ်ဢႃႈ။ တၢင်းၵိၼ်ဢၼ်မီးဢပျတ်ႈၼႆႉ ပိူၼ်ႈႁဵတ်းမႃးၶၢႆယူႇ မိူဝ်ႈလဵဝ်ၼႆႉ ပဵၼ်ႁိၼ်းၶျူဝ်ႇမုင်ႉ၊ ႁိၼ်းၶျူဝ်ႇမုင်ႉ၊ ႁိၼ်းၶျူဝ်ႇမုင်ႉၼႆႉ ပီႈၼွင်ႉတႆးၶဝ် ၵမ်ႈၽွင်ႈဝႃႈ ၽွင်ဝၢၼ်ၼႃႇ၊ ပေႃးႁဵတ်းၽၵ်းသႂ်ႇပဵၼ်ၸေႃႉ ပဵၼ်ၸေႃႉၼၼ်ႉ။ ဢၼ်ၼႆႉၼႆႉ ၽေးမၼ်းယႂ်ႇဝႃႈယႂ်ႇဢႃႈ။ ႁဝ်းၶႃႈလႆႈတူၺ်းၼႂ်းလိၵ်ႈ ပေႃးႁဝ်းၵိၼ်ၶဝ်ႈၵႂႃႇၼႂ်းတူဝ်ၵူၼ်းၼႆႉ မၼ်းဢမ်ႇဢွၵ်ႇၵႂႃႇၶႃႈ၊ မၼ်းၶမ်ဝႆႉၼႂ်းတူဝ်ၵူၼ်းဢႃႈ၊ မၼ်းၸိုမ်းဝႆႉယူႇၼႂ်းတူဝ်ၵူၼ်းဢႃႈ ၼႃႇ။ ပေႃးႁဝ်းၵိၼ်ၶဝ်ႈ ၵိၼ်ၽၵ်း ၵိၼ်မၢၵ်ႇမႆႉတႄႉ ပေႃးႁဝ်းၵိၼ်ႁေၵေႃႈ မၼ်းဢွၵ်ႇၵႂႃႇၶိုၼ်းမူတ်းမူတ်းဢႃႈ ၼႂ်းတူဝ်ႁဝ်းၼႆႉ မၼ်းဢမ်ႇၵိုတ်းသင်။ ၵူၺ်းၵႃႈ ႁိၼ်းၶျူဝ်ႇမုင်ႉၼႆႉ ပေႃးၵူၼ်းၵိၼ်ၼႆႉ မၼ်းဢမ်ႇၵႂႃႇၶႃႈ၊ မၼ်းၶမ်ဝႆႉယူႇၼႂ်းၼိူဝ်ႉၼႂ်းလိူတ်ႈႁဝ်းၶႃႈ။ ပေႃးထဝ်ႈမႃးၼႆႉၵေႃႈ ပဵၼ်ၶိုၼ်ႈ ပဵၼ်ၶႅင် ပဵၼ်ၽေႃး ပဵၼ်ၵူၼ်ႈ ပဵၼ်ၶိုၼ်ႈ ပဵၼ်ၶႅင် ပဵၼ်တၢႆၽၢၵ်ႇ ပဵၼ်ၼမ်ၼႃႇၶႃႈ ယေႃးၵႃႇၼၼ်ႉ။ ၼၼ်ႉၵေႃႈ မၼ်းဢမ်ႇလီၶႃႈ၊ ပိူၼ်ႈႁဵတ်းမႃး တႄႉမၼ်းဢမ်ႇလီၵိၼ်ၶႃႈ။ ၵူၼ်းႁဵတ်းသမ်ႉ ၶႂ်ႈလႆႈငိုၼ်းၵၼ်ၼႃႇ။ လူင်ပွင်ၸိုင်ႈၶဝ်သမ်ႉ ၶႂ်ႈလႆႈၶွၼ်ႇၼႃႇ၊ ၵူၼ်းႁဵတ်းသမ်ႉ ၶႂ်ႈလႆႈငိုၼ်း။ ၶဝ်သွင်ၵေႃႉၼႆႉ လူင်ပွင်ၸိုင်ႈသမ်ႉ ၶႂ်ႈလႆႈၶွၼ်ႇမၼ်း လူဝ်ႇၵဵပ်းၶွၼ်ႇၵႄႈ။ ၵူၼ်းႁဵတ်းသမ်ႉ ၶႂ်ႈႁႂ်ႈလႆႈၶၢႆၵႄႈ လူဝ်ႇလႆႈငိုၼ်းၵႄႈၼႃႇ။ ႁဝ်းၶႃႈပဵၼ်ၵူၼ်းၵိၼ်ၼႆႉ လူဝ်ႇလႆႈမေႃဝူၼ်ႉ၊ လူဝ်ႇလႆႈမေႃဝူၼ်ႉ။ ပေႃးဢမ်ႇမေႃဝူၼ်ႉ ပေႃးၵိၼ်ၵႂႃႇၼႆၵေႃႈ မၼ်းၵေႃႈဢမ်ႇဢွၵ်ႇၶိုၼ်း၊ မၼ်းၵေႃႈၶမ်ဝႆႉၼႂ်းတူဝ်ၵူၼ်းႁဝ်းၸိူင်ႉၼၼ်ၶႃႈ။ ယဝ်ႉၵေႃႈ ဢီႇယႃ ဢီႇယႃ ပိူၼ်ႈႁွင်ႉဝႃႈ သူမ်ၵဝ်းလီၼႆႉ တၢင်းမိူင်းထႆးၼႆႉ ဢၼ်ၼၼ်ႉၵေႃႈ ယႃႇပေၵိၼ်ႁိုင်၊ ယႃႇပေၵိၼ်ႁိုင်။ ပေႃးၵိၼ်လၢႆပီ လၢႆပီ ထပ်းထပ်းၵၼ် ပေႃးႁိုင်မႃး သဵၼ်ႈလိူတ်ႈၵူၼ်းႁဝ်းၼႆႉ တိပ်ႇၵႂႃႇ၊ သဵၼ်ႈလိူတ်ႈတိပ်ႇၵႂႃႇ။ ပေႃးသဵၼ်ႈလိူတ်ႈတိပ်ႇယဝ်ႉၼႆၵေႃႈ ပဵၼ်ယေႃးၵႃႇ၊ ယေႃးၵႃႇတၢင်းပဵၼ်ၼမ်ၼႃႇ။ ၸင်ႇဝႃႈ ပေႃးတေၵိၼ်သင်ၵေႃႈ တူၺ်းႁေၵိၼ်၊ ဢၼ်မီးၽွၼ်းလီၵေႃႈၵိၼ်၊ ဢၼ်တီႈဢမ်ႇလီၵေႃႈ ယႃႇပေၵိၼ်။ တၢင်းလၢတ်ႈၵေႃႈ မိူၼ်ၵၼ်ၼႃႇ၊ ပေႃးမီးၽွၼ်းလီၵေႃႈလၢတ်ႈ၊ ပေႃးဢမ်ႇမီးၽွၼ်းလီၵေႃႈ ယႃႇပေလၢတ်ႈ။ မၢႆၽူင်းဢၼ်ႁဝ်းၶႃႈဢွၵ်ႇမႃးလၢတ်ႈ ပေႃႈမႄႈပီႈၼွင်ႉႁဝ်းၶဝ်ၼႆႉၵေႃႈ ယွၼ်းသူးႁႂ်ႈသူၸဝ်ႈၸႂ်ႉဢၼ်လီမၼ်း။ ပေႃးလီၵေႃႈၸႂ်ႉ၊ ပေႃးဢမ်ႇလီၵေႃႈ ယႃႇပေၸႂ်ႉ။ ပေႃးမၼ်းလီ မၼ်းတေၸွႆႈသူၸဝ်ႈ ၵၢၼ်ႁႃငိုၼ်း ၵၢၼ်ငၢၼ်း တၢင်းႁၵ်ႉ မဵတ်ႉတႃႇ ပိင်ႇၺႃႇ ပႃႇရမီႇ တူဝ်တွၼ်းမႃး။ ပႃႇရမီႇတူဝ်တွၼ်းၼႆႉ ပဵၼ်ႁိုဝ်ၼႆၼႃႇ၊ မႅၼ်ႈႁိုဝ်ပဵၼ်ပႃႇရမီႇတူဝ်တွၼ်း။ ၵူၼ်းမီးပႃႇရမီႇၼႆႉ ပေႃးမိူဝ်ႈၵွၼ်ႇၼႆႉၵေႃႈ မိူၼ်ၼင်ႇၸဝ်ႈသိူဝ်ၶၢၼ်ႇၾႃႉမႁႃႇရႃႇၸႃႇ မုၼ်ယႂ်ႇၶုၼ်ႁေႃၶမ်းလူင် ၸဝ်ႈသိူဝ်ၶၢၼ်ႇၾႃႉမႁႃႇရႃႇၸႃႇၼႆႉ ၵႂႃႇတိုၵ်းမိူင်းလႂ်ၼႆႉ မၼ်းဢမ်ႇလႆႈတိုၵ်းၶႃႈ။ ပေႃးၵႂႃႇႁွတ်ႈၼႆႉ မၼ်းဢုပ်ႇဢဝ်ၵူၺ်း။ မၼ်းၵႂႃႇလၢတ်ႈဝႃႈ သူတေယွမ်း ပဵၼ်ဢူၺ်းလီႁဝ်းၼႄႇ၊ သူတေႁပ်ႉတိုၵ်းႁဝ်းၼႄႇ၊ မၼ်းၵႂႃႇဢုပ်ႇ။ ပိူၼ်ႈၵေႃႈယွမ်းမၼ်း ၵူႈမိူင်းၵူႈမိူင်းဢႃႈ၊ မၼ်းတိုၵ်းပေႉမူတ်းဢႃႈ။ မိူင်းၶႄႇ မိူင်းထႆး မိူင်းလၢဝ်း မိူင်းၵမ်ႇပူးၶျႃး ၶိုၼ်ႈမိူဝ်းတၢင်း မိူင်းမွၼ်း မိူင်းမၢၼ်ႈတင်းမူတ်း မိူင်းတႆးတင်းမူတ်း မိူဝ်ႈလဵဝ်ၼၼ်ႉ မၼ်းၸဝ်ႈၼႆႉ ပဵၼ်ၵူၼ်းမီးပႃႇရမီႇ ၼႂ်းပၢၼ်တႆးႁဝ်းၵူႈပွၵ်ႈ။ ပေႃးႁဝ်းမႃးတူၺ်းၵူၼ်းတေႃႈလဵဝ်ၼႆႉ ၽႂ်သမ်ႉပဵၼ်ၵူၼ်းမီးပႃႇရမီႇ ဢၼ်ႁဝ်းႁၼ်ယူႇၵပ်းတႃႁဝ်း ယိၼ်းယူႇၵပ်းႁူႁဝ်း တူဝ်တႄႉတိုၵ်ႉမီးယူႇၼႂ်းမိူင်းၵူၼ်းၼႆႉသမ်ႉ ၽႂ်ၼႆႉ ၼႂ်းတႆးႁဝ်း တူၺ်းလႄႈ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ ဢၼ်ၼႆႉပိူၼ်ႈႁွင်ႉၵူၼ်းမီးပႃႇရမီႇ ၼႆႉပိူၼ်ႈႁွင်ႉပႃႇရမီႇ ပဵၼ်ၸိူင်ႉၼၼ်ၶႃႈ။ ၵမ်းၼႆႉ ႁဝ်းမႃးတူၺ်းမၢႆၽူင်းႁဝ်းၼႆႉ တူဝ်လႂ်လႄႈပဵၼ်ပႃႇရမီႇ တူဝ်လႂ်ပဵၼ်ပႃႇရမီႇ။ ပေႃးၽႂ်မီး 78 87 89 98 ဢၼ်ၼႆႉပဵၼ်ပႃႇရမီႇၶႃႈ ပဵၼ်ပႃႇရမီႇ။ ပေႃးဝႃႈမၢႆၽူင်းၽႂ်မီး 8789 ၼႃႇ 8789 ပိူၼ်ႈႁၼ်ႁဝ်း ပိူၼ်ႈၵေႃႈယူႇသေ ၼပ်ႉယမ် ပိူၼ်ႈႁၼ်ၵူၺ်းၶႃႈၼႆႉ ၵႃႈပိူၼ်ႈႁၼ်ၵူၺ်း ပိူၼ်ႈၵေႃႈယူႇသေဢႃႉ။ ႁဝ်းတေဢမ်ႇပႆႇလႆႈလၢတ်ႈသင် ႁဝ်းတေဢမ်ႇပႆႇလႆႈဢုပ်ႇသင်ဢႃႉ ပိူၼ်ႈႁၼ်ၵူၺ်း ပိူၼ်ႈပေႃးယူႇသေၼပ်ႉထိုဝ်ဢႃႉ။ ၼၼ်ႉၶႃႈ ပိူၼ်ႈႁွင်ႉပႃႇရမီႇ ၼႂ်းတူဝ်ၼပ်ႉ။ ၵမ်းၼႆႉ ပေႃးၶႂ်ႈမီးၸိုဝ်ႈသဵင်လင် ၸိုဝ်ႈသဵင်လီ ႁဵတ်းသင်ၵေႃႈဢွင်ႇၵူႈမဵဝ်းၼႆ တီႈတူဝ်ႁဝ်းၼၼ်ႉ ဢဝ်တူဝ်ၼိုင်ႈသႂ်ႇဝႆႉ ၼႃႇ။ တီႈတူဝ်ႁဝ်းၼၼ်ႉ ဢဝ်တူဝ်ၼိုင်ႈသႂ်ႇဝႆႉ။ ပေႃးပဵၼ် 15 ဢၼ်ၼႆႉသမ်ႉယူႇလီၵိၼ်ဝၢၼ်၊ ပေႃးပဵၼ် 14 ၼႆသမ်ႉပဵၼ်လွင်ႈလၢတ်ႈလွင်ႈၸႃ၊ ပေႃးပဵၼ် 19 ၼႆတႄႉ ၸိုဝ်ႈသဵင်လီ ၸိုဝ်ႈသဵင်လင် ႁဵတ်းၵၢၼ်ၵေႃႈဢွင်ႇ ပိူၼ်ႈႁူႉၸၵ်းငၢႆႈ ပဵၼ်ၸိူင်ႉၼၼ်ၶႃႈဢေႃႈ။ ပေႃးၶႂ်ႈႁႂ်ႈမဵတ်ႉတႃႇလီ ဢၸုၼ်းလီ တီႈတူဝ်ႁဝ်းၼၼ်ႉ ႁႂ်ႈဢဝ်တူဝ်မဵတ်ႉတႃႇသႂ်ႇ။ တူဝ်မဵတ်ႉတႃႇၼႆႉမီးသင် 63 36၊ 46 64၊ 56 65၊ 69 96။ ၸိူဝ်းၼႆႉပဵၼ်တူဝ်မဵတ်ႉတႃႇ။ တူဝ်ႁဝ်းၼၼ်ႉ ႁႂ်ႈပဵၼ်မဵတ်ႉတႃႇ ၶိုၼ်ႈတီႈမဵတ်ႉတႃႇၵမ်းလဵဝ်။ ပေႃးၶိုၼ်ႈမဵတ်ႉတႃႇၼႆၵေႃႈ ပိူၼ်ႈႁၼ်ႁဝ်းၼႆႉၼႃႇ ပိူၼ်ႈမီးမဵတ်ႉတႃႇ ပိူၼ်ႈမီးမဵတ်ႉတႃႇ။ ႁဝ်းတေဢမ်ႇပႆႇလႆႈလၢတ်ႈသင်ဢႃႉ ႁဝ်းတေဢမ်ႇပႆႇလႆႈဢုပ်ႇသင် ပိူၼ်ႈႁၼ်ႁၢင်ႈႁဝ်းၵေႃႈ မဵတ်ႉတႃႇသမ်ႉပေႃးၵိူတ်ႇ ပေႃႇမႃးၼႂ်းၸႂ်ၼႂ်းတူဝ်ပိူၼ်ႈဢႃႉ ပေႃႇမႃးၼႂ်းၸႂ်ၼႂ်းတူဝ်ပိူၼ်ႈဢႃႉၼႃႇ။ ပေႃးမဵတ်ႉတႃႇပေႃႇမႃးၼႆ ၵူၼ်းႁဝ်းၼႆႉ ၶႂ်ႈလၢတ်ႈတေႃႇၵၼ် ၶႂ်ႈႁူႉၸၵ်းၵၼ် ၶႂ်ႈမိုတ်ႈၵၼ် ၶႂ်ႈၸွႆႈထႅမ်ၵၼ် ၶႂ်ႈၽွမ်ႉၵၼ် ၼမ်ႉၸႂ်ၸိူဝ်းၼႆႉၵေႃႈ ပေႃႇမႃးၵမ်းလဵဝ်ၶႃႈ။ ပေႃႇမႃးမီးမႃးၸွမ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ တမ်းမၢႆၽူင်း တမ်းမၢႆၸၢၵ်ႈလၢတ်ႈၼႆႉၵေႃႈ လူဝ်ႇပဵၼ်ၵူၼ်းႁူႉမၼ်းတမ်းၶႃႈ ၸင်ႇၵွႆႈမႅၼ်ႈၼႃႇ။ ပေႃးၵႂၢမ်းထႆးၼႆႉ ပိူၼ်ႈဝႃႈ တူဝ်လဝ်ႈ ရႃႇၸႃႇၶျူၵ်ႉ သုၶၽၢပ်ႈ ၼီႈသိၼ် ၶႂၢမ်းရၵ်ႉ ၵၢၼ်ငိုၼ်း ၵၢၼ်ၸေႇရၸႃႇ ပိူၼ်ႈၼပ်ႉၸိူင်ႉၼႆႁႃႉ။ ပေႃးပဵၼ်ၵႂၢမ်းထႆး ပေႃးပဵၼ်ၵႂၢမ်းတႆးႁဝ်းၵေႃႈ တူဝ်ႁဝ်းၼႆႉ ပဵၼ်တူဝ်ၵမ်းလဵဝ်ႁႃႉ တူဝ်ႁဝ်း ၽၢႆႇလၢပ်ႈႁဝ်းၼႃႇ ၽၢႆႇယူႇလီႁဝ်းၼႃႇ ၸွင်ႇမီးငိုၼ်း ၸွင်ႇတေမီးငိုၼ်း တၢင်းႁၵ်ႉၸွင်ႇလီ တၢင်းႁၵ်ႉၸွင်ႇလီ ၵၢၼ်ငိုၼ်းၸွင်ႇလီ ၽၢႆႇငိုၼ်းတွင်ႈတေၶဝ်ႈၼမ် ငိုၼ်းတွင်ႈတေၶဝ်ႈလီ ၸိူဝ်းၼႆႉၼႆႉ လူဝ်ႇပဵၼ်ၵူၼ်းႁူႉဝၢင်းပၼ် သူၸဝ်ႈတေလႆႈၸႂ်ႉဢၼ်လီမၼ်း။ ပေႃးပဵၼ်ၵူၼ်းႁူႉဝၢင်းပၼ်ၼႆႉ ပေႃးဢဝ်ၵႂႃႇၸႂ်ႉၼႆၵေႃႈ ႁၼ်ဢၵျူဝ်းၶႃႈ။ ၵၢၼ်သင်ၵေႃႈယဝ်ႉ မၼ်းၵေႃႈမီးသရႃႇမၼ်းၼႃႇ မၼ်းမီးသရႃႇမၼ်း။ သူၸဝ်ႈတူၺ်းၵူၼ်းႁဵတ်းႁိူၼ်းၼႆႉ ႁဵတ်းႁိူၼ်းလင်ၼိုင်ႈၼႆႉၼႆႉ တွင်ႈမီးသရႃႇမၼ်းၼႃႇ သရႃႇဢွၼ်ၼႃႈႁဵတ်းႁိူၼ်း။ ၵႂၢမ်းမိူင်းႁဝ်းပိူၼ်ႈႁွင်ႉ လၵ်ႉသမႃးၼႃႇ လၵ်ႉသမႃး။ ပေႃးမိူင်းထႆးၼႆႉ ပိူၼ်ႈႁွင်ႉ ႁူဝ်ၼႃႈၵေႃႇသၢင်ႈၼႃႇ ၽူႈၵေႃႇသၢင်ႈ။ ပေႃးပဵၼ်ႁူဝ်ၼႃႈၵေႃႈ ပဵၼ်ႁူဝ်ၼႃႈမၼ်း၊ ပေႃးပဵၼ်ၽူႈၵေႃႇသၢင်ႈၵေႃႈ ၵူၼ်းႁဵတ်းၵေႃႇသၢင်ႈ။ ပေႃးၵႂၢမ်းမိူင်းတႆးၵေႃႈ ၵူၼ်းႁဵတ်းႁိူၼ်း လၵ်ႉသမႃးႁဵတ်းႁိူၼ်း ၸုမ်းႁဵတ်းႁိူၼ်း ပိူၼ်ႈဝႃႈၼႃႇ။ ၶႃႈ မိူဝ်ႈၼႆႉၵေႃႈ တင်းတူၺ်းမၢႆၽူင်း တင်းဢုပ်ႇၵၼ် ၵႃႈၼႆႉၵွၼ်ႇၶႃႈၼေႃႈ။ ၶၢဝ်းယၢမ်းတဵမ်ယဝ်ႉၶႃႈ။ မိူဝ်ႈၽုၵ်ႈ ပေႃးတူဝ်တၼ်းမီးၶၢဝ်းယၢမ်းၵေႃႈ မႃးႁူပ်ႉၵၼ်ထႅင်ႈၶႃႈ။ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်း ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင်။ ႁႂ်ႈလႆႈမီးငိုၼ်းမီးၶမ်းၼမ်ၼမ် ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈၼႃႇ ႁႂ်ႈမီးပႃႇရမီႇ မီးဢမ်ႇၼၢတ်ႈၵၼ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။